ဢေႃႈ။ ၼဵၵ်းပိုတ်ႇသဵင်ၵွၼ်ႇ။ ဢဝ်ၼဵၵ်းပိုတ်ႇသဵင်ၼႃႇ။ ၶႃႈၶူး။ ၶွင်လႆႈယိၼ်းသဵင်ၶူး။ ၼႆႉၼေႃႈ။ ပဵၼ်ၵၼ်ၼေႃႈ။ ဢဝ်မႃးႁဵၼ်း။ ဢၼ်ၼႆႉ ဢၼ်တွၼ်ႈမႂ်ႇၼႃႇ။ တူၺ်းထႅင်ႈၼႃႇ ၽူႈတီႈဢၢၼ်ႇၼႆႉၼႃႇၶႃႈ။ ฉัน ထွမ်ႇသဵင်ၼႃႇ ထွမ်ႇသဵင်လီလီၼႃႇ။ ฉัน ဢေႃႈၶႃႈ။ ฉันกับบิดา น้าสาว พี่สาว ฉันตื่น ฉันจัดผ้า ฉันมี ไม้แปรงฟัน ถูฟัน ฉันถูฟัน สะอาด บิดา ฉันค้าขาย มีสินค้า ค้า ဢၼ်ၼႆႉပဵၼ်သဵင်ၸမ်ႈတႂ်ႈၼႆႉ ဢူၺ်း သဵင်ယၢဝ်းၼႃႇ။ ค้า ၼႆႉၼႃႇ မႆႉ ၶေႃးၶႂၢႆး သရဢဝ် မႆႉထူဝ်း ค้า ၼႆႉ ဢူၺ်း သဵင်ယၢဝ်းၼႃႇ။ มีสินค้าต่างๆ มีข้าว ถ่าน ฝ้าย กับสิ่งอื่นๆ อีก น้าสาว ฉันค้าขายผัก มีผักกาด ผักบุ้ง ชี กะทือ ขิง ข่า ၵေႃႈ ၶူးတေသပ်းလႅင်းၼႄၼႃႇ ၶူးတေသပ်းလႅင်းၼႄၼႃႇ။ ၶႃႈ။ ฉัน ၼႆႉလႄႈ ႁူႉၸႂ်ႉယူႇ ฉัน ၼႆႉ ယႃႇႁူႉၸႂ်ႉ တီႈပွင်ႇၼႆႉ။ ၸဝ်ႈၶႃႈ။ ပွင်ႇဝႃႈႁိုဝ် ฉัน ၼႆႉ ပွင်ႇဝႃႈႁိုဝ်။ ပွင်ႇဝႃႈႁဝ်းၼႆၶႃႈၶူး။ ฉัน ၼႆႉ ပွင်ႇဝႃႈႁဝ်းၼႃႇ ပွင်ႇဝႃႈႁဝ်း ပွင်ႇဝႃႈၵဝ်ၼၼ်ႉၼႃႇ ၼႃႇ ပွင်ႇဝႃႈႁဝ်းၵေႃႈလႆႈ ပေႃးႁဝ်းၵေႃႈ တေၵႂၢမ်းလီထွမ်ႇၼႆႉ ပေႃးၵဝ်ၼႆႉ မၼ်းပေႃးလီထွမ်ႇ ႁဝ်းၼႆႉၵေႃႈလႆႈ ၵဝ်ၵေႃႈလႆႈၼႃႇ။ กับ ၼႆႉၵေႃႈ ပွင်ႇဝႃႈ တီႈၼႆႈၼႆႉ မၼ်း กับ ၼႆႉ မၼ်းမီးတီႈပွင်ႇလၢႆမဵဝ်း တီႈၼႆႈၼႆႉ ၵေႃႈ တီႈၼႆႈ မၼ်းပွင်ႇဝႃႈ တင်းၼႆၼၼ်ႉၼႃႇ။ ฉันกับบิดา ၼႆႉၵေႃႈ ႁဝ်းတင်းပေႃႈ ၼႆၼၼ်ႉၼႃႇ။ บิดา ၼႆႉ ပွင်ႇဝႃႈပေႃႈၼႃႇ။ น้าสาว ၼႆႉၵေႃႈ น้าสาว ၼၼ်ႉၼႃႇ မိူၼ်ၵႂၢမ်းတႆးၼၼ်ႉၼႃႇ မၼ်းပိူင်ႈပဵၼ်သဵင်ၵၼ်။ ၵႂၢမ်းတႆး น้า ၼႆႉ ၵႂၢမ်းထႆးၼႆႉ น้า ၼႃႇ။ พี่สาว ၼႆႉၵေႃႈ ပီႈၼၢင်းၼၼ်ႉၼႃႇ ပီႈၼၢင်းၼၼ်ႉၼႃႇ။ ၵႂၢမ်းထႆးႁွင်ႉ พี่ ၵႂၢမ်းတႆးႁွင်ႉ ပီႈ ပိူင်ႈၵၼ်။ ၵႂၢမ်းတႆးပဵၼ်ပေႃႈ ပဵၼ်ပႃႉ ၵႂၢမ်းထႆးၵေႃႈပဵၼ် พระ ပိူင်ႈၵၼ်ၼႃႇၼႆႉ။ ฉันกับบิดา ၼႆႉၵေႃႈ ႁဝ်းတင်းပေႃႈ น้าสาว พี่สาว น้าสาว ပီႈၼၢင်း ၼႃႇ။ ฉันตื่น ၼႆႉၵေႃႈ ႁဝ်းတိုၼ်ႇၼၼ်ႉၼႃႇ။ တိုၼ်ႇၵေႃႈ တိုၼ်ႇၼႆႉၵေႃႈ ၵႂၢမ်းတႆးၵေႃႈ တိုၼ်ႇၵၼ်ၼႃႇ။ ပဵၼ်ယၢင်ႇႁဝ်းတိုၼ်ႇၼွၼ်းၼၼ်ႉၼႃႇ တိုၼ်ႇၶိုၼ်ႈမႃးၵၢင်ၼႂ်ၼႆႉ တိုၼ်ႇၼွၼ်းၼႃႇ။ ၵႂၢမ်းထႆးၵေႃႈ ႁွင်ႉ ตื่น ၼႆႉ ၵေႃႈသဵင်မၼ်းယၢဝ်း ตื่น ၼႃႇ။ ฉันจัดผ้า ၼႆႉၵေႃႈ ႁဝ်းၵဵပ်းၽႃႈၼၼ်ႉၼႃႇၼႃႇ။ จัดผ้า ၵေႃႈ ၵဵပ်းၽႃႈၼႃႇ။ จัด ၼႆႉ မီးတီႈပွင်ႇလၢႆမဵဝ်း ၵေႃႈတီႈၼႆႈၼၼ်ႉ ပွင်ႇဝႃႈ ၵဵပ်းၼႃႇ။ ฉันจัดผ้า ႁဝ်းၵဵပ်းၽႃႈ။ ฉันมี ၼႆႉၵေႃႈ ႁဝ်းမီး။ ไม้แปรงฟัน ၼႆႉၵေႃႈ မႆႉသီၾၼ်းၼၼ်ႉၼႃႇၼႃႇ။ ถู ၼႆႉၵေႃႈ ถู ၼႆႉ ၵႂၢမ်းတႆးၵေႃႈ ถู ၵႂၢမ်းထႆးၵေႃႈ ถู မိူၼ်ၵၼ်ၼႃႇ။ ถู သင်လႃႇ ถู ၶဵဝ်ႈၼၼ်ႉၼႃႇၼႃႇ။ ฟัน ၵေႃႈ ပွင်ႇဝႃႈ ၶဵဝ်ႈၼႃႇ။ ฉันถู ၼႆႉၵေႃႈ ႁဝ်းถู ฟัน ၶဵဝ်ႈ။ สะอาด สะอาด ၵေႃႈ ပွင်ႇဝႃႈ မူတ်းသႂ်ၼၼ်ႉၼႃႇ။ ႁဝ်းถูၶဵဝ်ႈ မူတ်းသႂ်။ บิดา ฉันค้าขาย ၼႆႉၵေႃႈ ပေႃႈႁဝ်းၵႃႉၶၢႆ။ มีสินค้า မီးၵုၼ်ႇၼႃႇ။ ต่างๆ ၼႆႉၵေႃႈ ၵူႈမဵဝ်းမဵဝ်းၼၼ်ႉၼႃႇ ต่างๆ ၼၼ်ႉၼႃႇ ၵူႈမဵဝ်းမဵဝ်းၼႃႇ။ มีข้าว မီးၶဝ်ႈ။ ถ่าน ถ่าน မိူၼ်ၵၼ်ၼႃႇ တႆးၵေႃႈ ถ่าน ၶဝ်ၵေႃႈ ถ่าน။ ၵႂၢမ်းထႆးၼႆႉ ข้าว ၵႂၢမ်းတႆးႁွင်ႉ ၶဝ်ႈၼႃႇ။ ၵႂၢမ်းထႆးႁွင်ႉ ถ่าน ၵႂၢမ်းတႆးၵေႃႈ ถ่าน ၼႆႉ မိူၼ်ၵၼ်။ ฝ้าย ฝ้าย တူဝ်ၼႆႉ ပွင်ႇဝႃႈ ၵုၺ်ၼႃႇ ၵုၺ်။ กับสิ่ง ၼႆႉၵေႃႈ တင်း ၼႆၼၼ်ႉၼႃႇ กับ ၼႆႉ ပွင်ႇဝႃႈ တင်းၼႃႇ။ สิ่งอื่นๆ กับสิ่งอื่นๆ ၼႆႉၵေႃႈ တင်း ၶွင်တၢင်ႇမဵဝ်းထႅင်ႈၼႆႉၼႃႇ။ สิ่งอื่นๆ ၵေႃႈ ၶွင်တၢင်ႇမဵဝ်း။ น้าสาว ၼႆႉၵေႃႈ ၼႃႉသၢဝ်ၼႆႉၼႃႇ။ ฉันค้าขาย ၼႆႉၵေႃႈ ၼႃႉသၢဝ်ႁဝ်းၵႃႉၶၢႆ။ ผัก ၼႆႉၵေႃႈ ၽၵ်းၼႆႉၼႃႇ။ น้าสาว ฉันค้าขายผัก ၼႆႉၵေႃႈ ၼႃႉသၢဝ်ႁဝ်းၵႃႉၶၢႆၽၵ်း။ มี ၼႆႉၵေႃႈ မီးၼႆႉ ၵႂၢမ်းတႆးၵေႃႈမီး ၵႂၢမ်းထႆးၵေႃႈမီးမိူၼ်ၵၼ်။ ผักกาด ၼႆႉၵေႃႈ ၽၵ်းၵၢတ်ႇၼၼ်ႉၼႃႇ။ ပေႃးပဵၼ်ၵႂၢမ်းထႆးၼႆႉ မၼ်း သဵင်မၼ်းတေဢွၵ်ႇ ผัก ၼႃႇ။ ผัก ผัก ၼႆႉ ၵႂၢမ်းထႆးႁွင်ႉ ผัก ၼႃႇ။ ผัก ပဵၼ်သဵင်ယၵ်း ပေႃးပဵၼ်ႁဝ်းသဵင်ၸမ်ႈၼႃႈ။ ผักกาด ၼႆႉၵေႃႈ ၽၵ်းၵၢတ်ႇ ၶဝ်ၵေႃႈႁွင်ႉ ၽၵ်းၵၢတ်ႇ ၼႆၼႃႇ။ ผักกาด သဵင်မၼ်းတေပဵၼ်သဵင်ယၵ်းၵၼ်ၼၼ်ႉၼႆႉ။ ผักบุ้ง ၼႆႉၵေႃႈ ၽၵ်းၵမ်ၸွၼ်းၼၼ်ႉၼႃႇ ဢၼ်ၼႆႉ ၽၵ်းၵမ်ၸွၼ်း။ ผักชี ၼႆႉပဵၼ်ၽၵ်းၵီႈၼႃႇ။ ผักขิง ขิง ၵေႃႈ ၶိင် ၼႆၵေႃႈၼႃႇ ၵႂၢမ်းတႆးၵေႃႈ ขิง ၵႂၢမ်းထႆးၵေႃႈ ขิง ขิง မိူၼ်ၵၼ်ၼႃႇ။ ข่า ข่า ၵေႃႈ ၵႂၢမ်းထႆးၵေႃႈ ႁွင်ႉ ข่า ၵၼ်ၼႃႇ။ ၵႂၢမ်းထႆးၼႆႉ မၢင်ၶေႃႈ မၼ်းတေမိူၼ်ၵႂၢမ်းတႆးလီလီၼႃႇ။ ၵႂၢမ်းတႆး ၵႂၢမ်းထႆး မၢင်ၶေႃႈၼႆႉ တေမိူၼ်ၵၼ်လီလီၼႃႇ။ ၵူၺ်းဝႃႈ တႆးၼႆႉ မၼ်းလုၵ်ႉတီႈလဵဝ်ၵၼ်မႃးၵၼ် မႃးတီႈလဵဝ်ၵၼ် ထႆးတင်းတႆး ပဵၼ်ပီႈၼွင်ႉၵၼ်လႆႈမိူၼ်ၵၼ်။ ဢၼ်ၸိူင်ႉၼၼ်ၵေႃႈ ၶဝ်ႈမႃး ဢဝ်ၶွင်ပီႈပီႈ ယႃႇၽိတ်းတူဝ်မႃး။ ฉันกับบิดา น้าสาว พี่สาว ฉันตื่น ฉันจัดผ้า ฉันมี ถู ฉันถู สะอาด บิดา ฉันค้าขาย มีสินค้า ต่างๆ มีข้าว ถ่าน ဢဝ် ဢၢၼ်ႇမႃးလူး ฝ้าย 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 กับสิ่งอื่นๆ อีก น้าสาว ฉันค้าขายผัก มีผักกาด ผักบุ้ง ผักชี กระเทียม ขิง ข่า ဢိူဝ်ႈ ၼၼ်ႉၼႃႇ ขิง ข่า ၼႃႇ။ ငၢႆႈသုတ်းယဝ်ႉၼႃႇ တီႈတႄႉၼႃႇ သရႃႇဢိုဝ်ၼႃႇ သရႃႇဢိုဝ်ၼႃႇ မိူဝ်ႈႁဝ်းႁဵၼ်းၼႃႇ กระทือ ဢိုဝ်ၼၼ်ႉၼႃႇ သဵင်မၼ်း ဢိုဝ် ဢိုဝ်ၼႆႉ ပေႃးမိူၼ်ၸိူင်ႉသရႃႇဢိုဝ် သဵင်ဢိုဝ်ဢႃႉ ပေႃးၵႂႃႇသႂ်ႇ ပေႃးသႂ်ႇတီႈၵေႃးၵႆႇၵေႃႈ ၵိုဝ်၊ ပေႃးသႂ်ႇတီႈထေႃးထၢၼ်ၵေႃႈ ထိုဝ် ထိုဝ် ပေႃးသႂ်ႇတီႈရေႃးရိူဝ်းၵေႃႈ ပဵၼ်သင် ရိုဝ် တူဝ်ၼၼ်ႉႁဵတ်းမႃး တူဝ်ၼၼ်ႉ တူဝ်ၼၼ်ႉၼႃႇ သရႃႇဢိုဝ်ၼႃႇ သရႃႇဢိုဝ်ၼႃႇ တူဝ်ၼၼ်ႉ သရႃႇဢိုဝ်ၼႃႇ သရႃႇဢိုဝ်ၼႃႇ သရႃႇဢိုဝ်ၼႆႉ ဢၼ်ႁဝ်းႁဵၼ်းမႃးတၢင်းၼႆႉ မၼ်းပဵၼ်တူဝ်ၼႆႉ ႁဝ်း မၼ်းပႆႇမီး မိူဝ်ႈႁဝ်းႁဵၼ်းၼႆႉ မၼ်းပႆႇမီးဢေႃးဢၢင်ႇၶဝ်ႈမႃး ၵမ်းၼႆႉ ႁဝ်းဢဝ်ဢေႃးဢၢင်ႇမႃး ၶဝ်ႈမႃးသႂ်ႇၸွမ်းလင် သရႃႇဢိုဝ်တူဝ်ၼၼ်ႉၼႃႇ မၼ်းဝႃႈမၼ်းပဵၼ်ယူႇၵေႃႉလဵဝ် မၼ်းၵေႃႈယဝ်ႉ မၼ်းၵေႃႈမီးဢေႃးဢၢင်ႇယူႇတၢင်းလင် မၼ်းၵေႃႈ သဵင်မၼ်းတေဢွၵ်ႇဝႃႈ ဢိုဝ် ဢိုဝ်ၼႆႉ သဵင်မၼ်းတေဢွၵ်ႇၼၼ်ႉၼႃႇ ၼၼ်ႉၼႃႇ တွင်းဝႆႉၼႃႇ ၵႂၢမ်းထႆးၼႆႉ ผัก ၼႆႉ ၶဝ်ႁွင်ႉ ผัก ၼႃႇ ၼႆႉ ၵႂၢမ်းၼႆႉ ပဵၼ်သဵင်ယၵ်းၼႃႇ။ ဢေႃႈၶႃႈ။ ၼႃႇ ၵႂၢမ်းထႆးၼႆႉ ဢေႃႈ ပဵၼ်သဵင်ယၵ်းၼႆႉ ผัก ၵႂၢမ်းတႆး ผัก ၼႃႇ ၵႂၢမ်းတႆးၼႆႉ ၵႂၢမ်းတႆး ผัก သဵင်ၸမ်ႈၼႃႈ ၵႂၢမ်းတႆးသဵင်ၸမ်ႈၼႃႈ ၵႂၢမ်းထႆးၶဝ်ပဵၼ်သဵင်ယၵ်းၼႃႇ တွင်းဝႆႉၼႃႇ ผัก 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 ဢၼ်ႁဝ်းၵိၼ် ၵိၼ်ၵပ်းၶဝ်ႈၵပ်းၼမ်ႉ ႁွင်ႉ ผัก ၼႃႇ ၵႂၢမ်းထႆးပဵၼ်သဵင်ယၵ်းၼႃႇ တွင်းဝႆႉၼႃႇ သဵင်ယၵ်း ၵႂၢမ်းႁဝ်းပဵၼ်သဵင်ၸမ်ႈၼႃႈ ผัก ผัก တွင်းဝႆႉၼႃႇ ผัก ဢေႃႈ ผัก ၼႃႇ ผัก ผัก ႁဝ်း ၼႆႉၼႃႇ ႁဝ်းတင်းပေႃႈ ၼႃႉသၢဝ် ပီႈသၢဝ် ႁဝ်းတိုၼ်ႇ ႁဝ်းၵဵပ်းၽႃႈ ၼႃႇ ႁဝ်းမႆႉသီၶဵဝ်ႈ ထူၶဵဝ်ႈ ႁဝ်းထူၶဵဝ်ႈ မူတ်းသႂ် ပေႃႈႁဝ်းၵႃႉၶၢႆ မီးၵုၼ်ႇ ၵူႈမဵဝ်းမဵဝ်း မီးၶဝ်ႈ ထၢၼ်ႇ ၵုၺ် တူဝ်ၼႆႉ တင်း ၼႃႇ ၵပ်းၼႆႉ ဝႃႈတင်းၵေႃႈလႆႈ တင်း တၢင်ႇမဵဝ်းထႅင်ႈ ၼႃႇ တင်း တၢင်ႇမဵဝ်းထႅင်ႈ ၼႃႉသၢဝ်ႁဝ်းၵႃႉၶၢႆၽၵ်း မီးၽၵ်းၵၢတ်ႇ ၽၵ်းၵမ်ၸွၼ်း ၽၵ်းၵီး ၵထိုဝ်း ၶိင် ၶႃႇ ၼႃႇ။ တွင်း တီႈပွင်ႇယၢင်ႇတွင်း สินค้า ၼႆႉ ပွင်ႇဝႃႈယၢင်ႇ สินค้า ၼႆႉ ပွင်ႇဝႃႈယၢင်ႇ။ ပိုတ်ႇမႆႉၵွၼ်ႇ ပိုတ်ႇမႆႉၵွၼ်ႇ။ ၵုၼ်ႇ။ สินค้า ပွင်ႇဝႃႈၵုၼ်ႇ။ ค้าขาย ပွင်ႇဝႃႈယၢင်ႇ။ ค้าขาย။ ค้าขาย ၵေႃႈပွင်ႇဝႃႈ ค้าขาย။ ၶဝ်ႈၵေႃႈၶဝ်ႈၼႆႉ ထၢၼ်ႇၵေႃႈထၢၼ်ႇၼႆႉၼႃႇ။ ၾၢႆႉၵေႃႈၵုၺ်။ อื่นๆ อีก ၼႆႉၵေႃႈ တၢင်ႇမဵဝ်းထႅင်ႈ။ ဢၼ်ၼႆႉ ဢၢၼ်ႇဝႃႈၵေႃႈၼႆႉ တူဝ်ၼၼ်ႉ ผึ้ง ไม้หันอากาศ ၵေႃႈ ၽၵ်း ၵၢတ်ႇ ၽၵ်းၵၢတ်ႇ။ ၽၵ်းၵၢတ်ႇ။ ဢွၵ်ႇသဵင်ပီႈ ผึ้ง ไม้หันอากาศ กไก่ ဢၢၼ်ႇဝႃႈၵေႃႈ ၽၵ်း။ ဢိူဝ်ႈ ၼၼ်ႉၼႃႇ ไม้ยักษ์ ပဵၼ်သဵင်ယၵ်းၼႃႇ။ ၽၵ်းၼႆႉ မၼ်းပဵၼ်ၵႂၢမ်းတႆးဝႆႉယဝ်ႉၼႃႇ။ ၽၵ်း ၽၵ်း ၵၢတ်ႇ ၽၵ်းၵၢတ်ႇ။ ၽၵ်းပုင်ႇ ၽၵ်းပုင်ႇၼႆႉ ႁူႉၸၵ်း ၽၵ်းပုင်ႇၼႆႉ။ ၽၵ်းၵမ်ၸွၼ်း။ ၽၵ်းၵီး။ ၽၵ်းၶျီးၵေႃႈ ၽၵ်းၵီးၼႃႇ။ ၶိင်ၵေႃႈ ၶိင်ၼႆႉၼႃႇ။ ၶႃႇၵေႃႈ ၼၼ်ႉလႄႈ ယၢင်ႇၼႆႉ လႆႈဝႆႉယူႇၼႃႇ။ ၶူးၶႃႈ ၾၢႆႉၼႆႉပဵၼ်ၵုၺ်ၼႆၶႃႈၶူး။ ဢိူဝ်ႈ ၾၢႆႉၵေႃႈၵုၺ်ၼၼ်ႉၼႃႇ။ ၵုၺ်။ ၾၢႆႉၼႆႉဝႃႈၵုၺ်ၼႃႇ တူဝ်ၼႆႉဝႃႈၵုၺ် တိုၵ်ႉၼႆႉပဵၼ်ၵုၺ် ၵုၺ်။ ယၢပ်ႇၼေႃႈ လႆႈၼေႃႈ။ ၶႃႈၶူး ဢေႃႈ တွင်း ႁႃႉ လႆႈ။ ဢေႃႈ။ ဝၼ်းၼၼ်ႉၼေႃႈ။ ၶႃႈ။ မီးယၢင်ႇတေထၢမ်ၸႃႉ မီးယၢင်ႇတေထၢမ်ၸႃႉ။ မီးဢေႃႈၶႃႈၶူး။ မီးယၢင်ႇၼေႃႈ။ ဝၼ်းၵၼ်ၼႃႇၵၼ်ၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈၶူး။ မႂ်ႇသုင် မႂ်ႇသုင် ထၢမ်။ ယၢပ်ႇၼႃႇ။